မႂ်ႇသုင်ထိုင် ၽူႈပၼ်ဢဵၼ်ပၼ်ႁႅင်း ၼႂ်းၶွင်ႇၶၢဝ်ႇတႆး ၾႃႇသျိၼ်းၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ထူပ်းၵၼ်ၼႂ်းဝၼ်းထီႉ 17 လိူၼ်ထီႉ 9 ပီ 2025 ၶၢဝ်းယၢမ်းၵၢင်ၶမ်ႈၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေမီးတင်းႁူဝ်ၶေႃႈၶၢဝ်ႇ လၢႆလၢႆႁူဝ်ၶေႃႈၶၢဝ်ႇ တေမႃးတေႃႇတႆႇၶႆႈၼႄပၼ် ၽူႈထွမ်ႇငိၼ်းၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ ႁဝ်းမႃးထွမ်ႇတူၺ်းၶၢဝ်ႇဢွၼ်တၢင်းသုတ်းၼႆႉၶႃႈၼေႃႈ။ ဢေႃႈၶႃႈ ၶွင်ႇသီႇသိုၵ်းမၢၼ်ႈလႄႈ တပ်ႉသိုၵ်းၵူဝ်းၵၢင်ႉ ႁူပ်ႉဢုပ်ႇဢူဝ်းၵၼ်ထႅင်ႈ တီႈႁူင်းႁႅမ်း ၸၢင်ႉသွင်တူဝ် ဝဵင်းလႃႈသဵဝ်ႈထႅင်ႈၼႆၶႃႈ။ ဢေႃႈၶႃႈ လိူၼ်သႅပ်ႇထႅမ်ႇပႃႇ 16 ဝၼ်း ၶွင်ႇသီႇသိုၵ်းမၢၼ်ႈလႄႈ တပ်ႉသိုၵ်းၵူဝ်းၵၢင်ႉ MNDAA ႁူပ်ႉဢုပ်ႇၵၼ်ထႅင်ႈ မိူဝ်ႈၼႆႉ တီႈႁူင်းႁႅမ်းၸၢင်ႉသွင်တူဝ် ဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ ဢၼ်ၶွင်ႇသီႇသိုၵ်းမၢၼ်ႈ ၵုမ်းၵမ်လႆႈၶိုၼ်းၼၼ်ႉ ဝႃႈၼႆ။ ဢေႃႈၶႃႈ ၵူၼ်းပိုၼ်ႉတီႈလႃႈသဵဝ်ႈၵေႃႉၼိုင်ႈ လၢတ်ႈတီႈၸုမ်းၶၢဝ်ႇဝႃႈ မွၵ်ႈယၢမ်း 10 မူင်းၼၼ်ႉ လႆႈႁၼ် ၵႃးၵူဝ်းၵၢင်ႉၶဝ် မႃးၼႂ်းဝဵင်းလႃႈသဵဝ်ႈ မီးၵႃးမွၵ်ႈၸဵတ်းလမ်း မီးလွင်ႈႁူမ်ႇလူမ်ႈ လႆႈငိၼ်းဝႃႈ တေမီးလွင်ႈႁူပ်ႉဢုပ်ႇၵၼ်တင်း ၶွင်ႇသီႇသိုၵ်းမၢၼ်ႈ ဝႃႈၼႆ။ ၵူၼ်းမိူင်းလႃႈသဵဝ်ႈထႅင်ႈၵေႃႉၼိုင်ႈ ယိုၼ်ယၼ်လၢတ်ႈတီႈၸုမ်းၶၢဝ်ႇဝႃႈ ၶွင်ႇသီႇသိုၵ်းမၢၼ်ႈလႄႈ တပ်ႉသိုၵ်းၵူဝ်းၵၢင်ႉ ႁူပ်ႉဢုပ်ႇၵၼ်ထႅင်ႈ တီႈႁူင်းႁႅမ်းၸၢင်ႉသွင်တူဝ် ဝဵင်းလႃႈသဵဝ်ႈ ဝႃႈၼႆ။ တင်ႈတႄႇတပ်ႉသိုၵ်းၵူဝ်းၵၢင်ႉ ဢဝ်ဝဵင်းလႃႈသဵဝ်ႈ မွပ်ႈပၼ်ၶွင်ႇသီႇသိုၵ်းမၢၼ်ႈၼၼ်ႉ ၸုမ်းၵူဝ်းၵၢင်ႉ MNDAA လႄႈ ၶွင်ႇသီႇသိုၵ်း ၵႆႉၵႆႉႁူပ်ႉထူပ်းၵၼ် တီႈႁူင်းႁႅမ်းၸၢင်ႉသွင်တူဝ်သေတႃႉ လွင်ႈဢုပ်ႇဢူဝ်းၵၼ် ႁူဝ်ယွႆႈမၼ်းတႄႉ ပႆႇလႆႈႁူႉၸွမ်း ဝႃႈၼႆ။ လႆႈႁူႉဝႃႈ ၶွင်ႇသီႇသိုၵ်းမၢၼ်ႈ တိုၵ်ႉဢုပ်ႇဢူဝ်းၵၼ် တႃႇတေဢဝ်ၶိုၼ်းဝဵင်းသႅၼ်ဝီ ဢၼ်ယူႇတႂ်ႈၵုမ်းၵမ် တပ်ႉသိုၵ်းၵူဝ်းၵၢင်ႉၼၼ်ႉယူႇသေတႃႉ ၽႂ်လႂ်ၵေႃႈ ပႆႇပိုၼ်ၽၢဝ်ႇသင်ပဵၼ်တၢင်းၵၢၼ်။ ၽၢႆႇၼိုင်ႈၵေႃႈ မီးၶၢဝ်ႇဝႃႈ ၶွင်ႇသီႇသိုၵ်းမၢၼ်ႈ တေၶဝ်ႈမႃးၼႂ်းဝဵင်းသႅၼ်ဝီ ၼႆသေတႃႉ ၽၢႆႇၶွင်ႇသီႇသိုၵ်းမၢၼ်ႈတႄႉ ပိုၼ်ၽၢဝ်ႇဝႆႉဝႃႈ တီႈဝဵင်းသႅၼ်ဝီ တေဢမ်ႇၸတ်းႁဵတ်းပၢင်လိူၵ်ႈတင်ႈ ဝႃႈၼႆ။ ယွၼ်ႉၶႄႇၶဝ်ၵႄႈၵၢင်လႄႈ ပိုၼ်ႉတီႈၼႂ်းဝဵင်းလႃႈသဵဝ်ႈ ဢၼ်တပ်ႉသိုၵ်းၵူဝ်းၵၢင်ႉ MNDAA ၵုမ်းၵမ်ၼၼ်ႉ လႆႈၶိုၼ်းမွပ်ႈပၼ် ၶွင်ႇသီႇသိုၵ်းမၢၼ်ႈ ၼႂ်းလိူၼ်ဢေႇပရႄႇၼၼ်ႉ ဝႃႈၼႆ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇတူၺ်းထႅင်ႈ ႁူဝ်ၶေႃႈၶၢဝ်ႇ သိုၵ်းလွႆ TNLA ႁႃတီႉၺွပ်းၵူၼ်းမိူင်းၸိူဝ်းဢမ်ႇမီးဝႂ်ၽၢင်ၵူၼ်းမိူင်းတႆး ဝႃႈၼႆၶႃႈဢေႃႈ။ ဢေႃႈၶႃႈ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄဝႃႈ ၼႂ်းလၢႆလၢႆဝၼ်းမႃးၼႆႉ သိုၵ်းတဢၢင်း TNLA ႁႃတီႉၺွပ်းၵူၼ်းမိူင်းၸိူဝ်းဢမ်ႇမီးဝႂ်ၽၢင် ပဵၼ်ၵူၼ်းမိူင်းတႆး ၼႂ်းဝဵင်းၵျွၵ်ႉမႄး မိူင်းတႆးပွတ်းႁွင်ႇၼၼ်ႉ ဝႃႈၼႆ။ ဢေႃႈၶႃႈ ၵူၼ်းၼႂ်းပိုၼ်ႉတီႈလၢတ်ႈၸႂ်ႈၶႃႈဢေႃႈ ပေႃးဢမ်ႇယိပ်းဝႂ်ၽၢင် 13 ၸိုင် ၶဝ်တီႉၺွပ်းဢေႃႈ။ ၵွပ်ႈသင်ၼႆ မီးၶၢဝ်ႇဢွၵ်ႇဝႃႈ သိုၵ်းမၢၼ်ႈလၵ်ႉၶဝ်ႈ ၼႂ်းၵျွၵ်ႉမႄးၼႆဢေႃႈ။ ၵမ်ႈၼမ်ထုၵ်ႇတီႉၺွပ်းၸွမ်းၵႃးၵိၵ်ႉဢေႃႈလႄႈ ထႅင်ႈလၢႆလၢႆတီႈၵေႃႈ ထုၵ်ႇတီႉၺွပ်းယူႇ ဝႃႈၼႆ။ လိူဝ်သေၼၼ်ႉ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈဝႃႈ ၵူၼ်းၸိူဝ်းဢၼ်ၸႃႇတိယူႇၼႂ်းဝဵင်းသေ ပၢႆႈၵႂႃႇယူႇဝႆႉတၢင်ႇတီႈၵေႃႈၼမ်ဢေႃႈ ဝႃႈၼႆ။ ၵူၼ်းမိူင်းထႅင်ႈၵေႃႉၼိုင်ႈလၢတ်ႈ သင်ၶဝ်မႃးဝႃႈတီႉၺွပ်းၸိုင် တေလႆႈၼႄဝႂ်ႁူဝ်ႁိူၼ်းတမ်းၼၼ်ႉဢေႃႈ။ ထိုင်ဝႃႈယူႇမႃးၼႂ်းဝဵင်း ၼပ်ႉႁူဝ်သိပ်းပီသေ မီးၵူၼ်းႁိမ်းႁွမ်း ၵမ်ႉထႅမ်ပၼ်ယူႇသေတႃႉ ပေႃးဢမ်ႇမီးဝႂ်ႁူဝ်ႁိူၼ်းတမ်းၼၼ်ႉတႄႉ ၶဝ်ၺွပ်းဢေႃႈ။ မိူၼ်ၼင်ႇၸိူဝ်းမီးဝႂ် 5 လႄႈ 9 ၸိူဝ်းၼႆႉဢေႃႈ။ လိူဝ်သေၼၼ်ႉ ၵူၼ်းမိူင်းၸိူဝ်းယိပ်းဝႂ် 13 ၼၼ်ႉၵေႃႈ ဢွၼ်ၵၼ်ပၢႆႈမူတ်းယဝ်ႉၶႃႈ ဝႃႈၼႆ။ ၵူၼ်းၸိူဝ်းထုၵ်ႇတီႉၺွပ်းဝႆႉၸိူဝ်းၼၼ်ႉ ယွၼ်ႉထူပ်းၵူၼ်းတၢင်းႁိူၼ်းသေ တႃႇၵမ်ႈၼမ် ဢမ်ႇလႆႈထူပ်း ဝႃႈၼႆ။ ၵဵဝ်ႇလူၺ်ႈလွင်ႈသိုၵ်းတဢၢင်း TNLA ႁႃတီႉၺွပ်းၵူၼ်းမိူင်းၸိူဝ်းဢမ်ႇမီးဝႂ်ၽၢင် ပဵၼ်ၵူၼ်းမိူင်းတႆးၼႆႉ ၼၼ်ႉသေ ယူႇတီႈသိုဝ်ႇၶၢဝ်ႇ ၶတ်းၸႂ်ၵပ်းသိုပ်ႇတွင်ႈထၢမ်တူၺ်းယူႇ။ လိူဝ်သေၼၼ်ႉ တၢင်းၽၢႆႇသိုၵ်းလွႆၵေႃႈ ပႆႇဢွၵ်ႇၶၢဝ်ႇမႃးပဵၼ်တၢင်းၵၢၼ် ဝႃႈၼႆ။ မိူဝ်ႈလဵဝ်ၵေႃႈ ၼႂ်းၸႄႈဝဵင်းၵျွၵ်ႉမႄးၼၼ်ႉ သိုၵ်းမၢၼ်ႈတင်း သိုၵ်းတဢၢင်း TNLA ပဵၼ်ပၢင်တိုၵ်းၵၼ်ဝႆႉ ႁၢဝ်ႈႁႅင်းယူႇ ၼင်ႇႁိုဝ်တေၵုမ်းထိင်းလႆႈၶိုၼ်း သဵၼ်ႈတၢင်းပၢႆးမၢၵ်ႈမီး မိူင်းႁူမ်ႈတုမ်မိူင်းၶႄႇၼၼ်ႉ ထူဝ်းသိုၵ်းဝႆႉ ႁၢဝ်ႈႁႅင်းယူႇ။ လိူဝ်သေၼၼ်ႉ ဢဝ်တပ်ႉၵၢင်ႁၢဝ် တရူၼ်း ၶိူင်ႈလူင် ပွႆႇမၢၵ်ႇသႂ်ႇၼႂ်းပိုၼ်ႉတီႈလႄႈ ၵူၼ်းမိူင်းလူႉတၢႆမၢတ်ႇၸဵပ်း ၸွမ်းတင်းၼမ်ယူႇယဝ်ႉ ဝႃႈၼႆ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ပျီႇတူႉၸိတ်ႉပဢူဝ်း ပိုၼ်ၽၢဝ်ႇယိုတ်းလႆႈၶိုၼ်း တီႈဢၼ်ၸုမ်းလုၵ်ႉၽိုၼ်ႉ ၵုမ်းဝႆႉ ၼႂ်းၸႄႈဝဵင်းပၢင်လွင်း ဝႃႈၼႆၶႃႈ။ ဢေႃႈၶႃႈ ပျီႇတူႉၸိတ်ႉပဢူဝ်း PNO PNA ၼႂ်းတႂ်ႈသိုၵ်းမၢၼ်ႈယိုတ်းမိူင်း လၢတ်ႈဝႃႈ ယိုတ်းၵုမ်းလႆႈၶိုၼ်း ၼႃႈတီႈၸုမ်းလုၵ်ႉၽိုၼ်ႉၶဝ်ၵုမ်းဝႆႉ ၼႂ်းၸႄႈဝဵင်းပၢင်လွင်း ၸိုင်ႈတႆးပွတ်းၸၢၼ်း ဝႃႈၼႆ။ မိူဝ်ႈပီ 2023 လိူၼ်မၢတ်ႉၶျ် ၸုမ်းၽွမ်ႉႁူမ်ႈသိုၵ်းယၢင်းလႅင် KNDF လႄႈ သိုၵ်းမၢၼ်ႈ တင်းပျီႇတူႉၸိတ်ႉပဢူဝ်း ႁူမ်ႈၵၼ်ဝႆႉၼၼ်ႉ ပဵၼ်ပၢင်တိုၵ်းၵၼ်တင်းဝၢၼ်ႈၵေႃႇမႆႉသၢင်း ဝၢၼ်ႈၼမ်ႉၼဵင်ႈ လူင်ပႅၼ်ႈ ၼႂ်းၸႄႈဝဵင်းပၢင်လွင်းသေ ၽၢႆႇသိုၵ်းယၢင်းလႅင် ယိုတ်းၵုမ်းလႆႈ။ ဢေႃႈၶႃႈ ၼႂ်းႁူဝ်ပီၼႆႉ သိုၵ်းမၢၼ်ႈထႅမ်ႁႅင်းသိုၵ်း ႁႅင်းၵွင်ႈၵၢင်ႇ ႁူမ်ႈတင်းပျီႇတူႉၸိတ်ႉပဢူဝ်းသေ ထူဝ်းသိုၵ်းလေႃႇတိုၵ်း ၸုမ်းလုၵ်ႉၽိုၼ်ႉႁၢဝ်ႈႁႅင်း ဝၢႆးၼၼ်ႉ တင်းဝၢၼ်ႈၵေႃႇမႆႉသၢင်း ဝၢၼ်ႈၼမ်ႉၼဵင်ႈ လူင်ပႅၼ်ႈၸိူဝ်းၼၼ်ႉ သိုၵ်းမၢၼ်ႈတင်းပျီႇတူႉၸိတ်ႉ ယိုတ်းၵုမ်းလႆႈၶိုၼ်း ဢေႃႈၶႃႈ။ ၶုၼ်ၸၼ်ႇဢွင်ႇ ၽူႈမီးပုၼ်ႈၽွၼ်း တီႈလုမ်းၾၢႆႇပွင်ၶၢဝ်ႇ PNA လၢတ်ႈၽူႈတွႆႇႁွၵ်ႈဝႃႈ တႃႈလဵဝ် တၢင်းဝၢၼ်ႈၼမ်ႉၼဵင်ႈၼႆႉတႄႉ ဢမ်ႇမီးပၢင်တိုၵ်း၊ ၵူၼ်းဝၢၼ်ႈတႄႉ ပႆႇၸၢင်ႈပွၵ်ႈၶိုၼ်းႁိူၼ်းယေး။ ႁဝ်းၶႃႈတိုၵ်ႉၽဵဝ်ႈမၢၵ်ႇမႅင်း ၼႂ်းဝၢင်းၼႂ်းဝၢၼ်ႈ ပၼ်ၵူၼ်းဝၢၼ်ႈယူႇလႆႈ လႆႈဝႃႈ ႁဝ်းၶႃႈၵုမ်းလႆႈၶိုၼ်း ၵွၼ်ႇပၢင်လိူၵ်ႈတင်ႈ တႄႇၼင်ႇၵဝ်ႇဢေႃႈ။ ပေႃးပၢင်လိူၵ်ႈတင်ႈယဝ်ႉတႄႉ ဝၢၼ်ႈမိူင်းၵေႃႈတေၵတ်းယဵၼ် ၵူၼ်းမိူင်းၵေႃႈတေလွတ်ႈလႅဝ်းယဝ်ႉ ဝႃႈၼႆ။ သိုၵ်းမၢၼ်ႈပိုၼ်ၽၢဝ်ႇဝႆႉဝႃႈ ပၢင်လိူၵ်ႈတင်ႈၼႆႉတႄႉ တေၸတ်းၼႂ်းလိူၼ်တီႇသႅမ်ႇပႃႇ တေမႃးၼႆႉၼႆလႄႈ ၼႂ်းပိုၼ်ႉတီႈသီႇသႅင်ႇပၢင်လွင်းၼႆႉ သိုၵ်းပဢူဝ်းသမ်ႉပေႃး လူင်းလႄႇၼႂ်းဝၢၼ်ႈၼႂ်းသူၼ်သေ တဵၵ်းၵူၼ်းမိူင်းသႂ်ႇၶႅပ်းၵၢင်ၸႂ်ပၼ် ပႃႇတီႇဢၼ်သိုၵ်းမၢၼ်ႈၵမ်ႉထႅမ်ပၼ်ႁႅင်းၼၼ်ႉ ၵူၼ်းမိူင်းပၢင်လွင်းလၢတ်ႈၼႄၼင်ႇၼႆ ဢေႃႈၶႃႈ။ ၼႂ်းမိူင်းတႆးတႄႉ တေၸတ်းႁဵတ်းၵႂႃႇၼႂ်း 12 ၸႄႈဝဵင်း သိုၵ်းမၢၼ်ႈပိုၼ်ၽၢဝ်ႇဝႆႉပႃးၼင်ႇၼႆ။ ဢိင်ၼိူဝ်ပၢင်တိုၵ်းသေ ၵူၼ်းမိူင်းၸိူဝ်းလႆႈပၢႆႈၽေးသိုၵ်းဝႆႉတႄႉ ပႆႇၸၢင်ႈပွၵ်ႈၶိုၼ်းႁိူၼ်းယေး ယၢမ်းလဵဝ်ပဵၼ်ဢၼ်ယၢပ်ႇၽိုတ်ႇတႃႇလွင်ႈယူႇလွင်ႈၵိၼ် ၸဝ်ႈတႃႇၼၵေႃႈ ဢမ်ႇၸၢင်ႈၶဝ်ႈထိုင်ၸွႆႈထႅမ်လႆႈတီႈ ပၢင်သဝ်းၵူၼ်းပၢႆႈၽေးသိုၵ်း ဝႃႈၼႆၶႃႈဢေႃႈ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇထႅင်ႈႁူဝ်ၶေႃႈၶၢဝ်ႇ ငဝ်းလႅင်းႁုင်ႈမႂ်ႇ တႅမ်ႈတၢင်ႇဝႆႉ ၶဵတ်ႇလိူၵ်ႈတင်ႈဢၼ်ပႆႇၸတ်းႁဵတ်းပၢင်လိူၵ်ႈတင်ႈ 121 ၸႄႈဝဵင်းၼၼ်ႉ ပႃးၼႂ်းၸိုင်ႈတႆး 17 ၸႄႈဝဵင်းၼႆၶႃႈၼေႃႈ။ ဢေႃႈၶႃႈ ၸွမ်းၼင်ႇၶွမ်ႇမသျိၼ်ႇတပ်ႉသိုၵ်းမၢၼ်ႈၶဝ်ပိုၼ်ၽၢဝ်ႇဝႆႉၼၼ်ႉ ၼႂ်းပၢင်လိူၵ်ႈတင်ႈသွမ်ႇ ဢၼ်တေၸတ်းႁဵတ်းၼႂ်းလိူၼ်တီႇသႅမ်ႇပႃႇပီၼႆႉ ၶဵတ်ႇလိူၵ်ႈတင်ႈဢၼ်တေဢမ်ႇပႆႇၸၢင်ႈၸတ်းႁဵတ်းပၢင်လိူၵ်ႈတင်ႈသွမ်ႇသၢမ်တီႈၼၼ်ႉ မီး 121 ၶဵတ်ႇၼႂ်းၼၼ်ႉ ပႃးၼႂ်းၸိုင်ႈတႆး 17 ၸႄႈဝဵင်း ဝႃႈၼႆ။ ၸွမ်းၼင်ႇၶေႃႈပိုၼ်ၽၢဝ်ႇၼၼ်ႉ လၢတ်ႈဝႃႈ ၼႂ်းၶဵတ်ႇလိူၵ်ႈတင်ႈ လုမ်းၽူႈတႅၼ်းသၽႃးၵူၼ်းမိူင်း 56 ၸႄႈဝဵင်း၊ လုမ်းၽူႈတႅၼ်းၸိူဝ်ႉၸၢတ်ႈ ၵဝ်ႈၸႄႈဝဵင်း လႄႈ လုမ်းၽူႈတႅၼ်းၸႄႈမိူင်း ဢမ်ႇၼၼ် လုမ်းၽူႈတႅၼ်းၸႄႈတိူင်း တႃႇ 56 ၸႄႈဝဵင်းၼၼ်ႉၼၼ်ႉ ပႃးၸႄႈဝဵင်းၼႂ်းမိူင်းတႆး မီး 17 ၸႄႈဝဵင်း ၸိူဝ်းဢမ်ႇၸၢင်ႈၸတ်းႁဵတ်းပၢင်လိူၵ်ႈတင်ႈ ဝႃႈၼႆ ဢေႃႈၶႃႈ။ ၼႂ်းၸႄႈဝဵင်းဢၼ်ဢမ်ႇၸၢင်ႈၸတ်းႁဵတ်းပၢင်လိူၵ်ႈတင်ႈသွမ်ႇ ၼႂ်းၸိုင်ႈတႆးၼၼ်ႉ မီးၸႄႈဝဵင်းဢၼ်ၸုမ်းသိုၵ်းဢူၺ်းလီပွတ်းႁွင်ႇ သၢမ်ၸုမ်းၵုမ်းၵမ်ဝႆႉ မိူၼ်ၼင်ႇ ၸႄႈဝဵင်းၼမ်ႉသၼ်ႇ၊ မၢၼ်ႈတူင်ႈ၊ သႅၼ်ဝီ၊ ၵူတ်ႉၶၢႆ၊ ၵုင်းၵႅင်း၊ ၵုင်းၸၢင်ႉ၊ လဝ်ႉၵၢႆး၊ ၼမ်ႉတူႈ၊ ၼမ်ႉၶမ်း၊ မိူင်းမိတ်ႈ လႄႈ ၵုၼ်လူင် ၸႃႉၵႂႃႇ ၸိူဝ်းၼႆႉၼႆယဝ်ႉ။ ၼွၵ်ႈလိူဝ်ၼၼ်ႉ ၸႄႈဝဵင်းမၢၼ်ႈပဵင်း ဢၼ်တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIA ၵုမ်းၵမ်ဝႆႉ ၼႂ်းၸိုင်ႈတႆးပွတ်းႁွင်ႇၼၼ်ႉယဝ်ႉ မိူၼ်ၼင်ႇ ၸႄႈဝဵင်းပၢင်သၢင်း၊ ၼႃးၾၢၼ်း၊ ႁူဝ်ပၢင်ႇ၊ မိူင်းမႂ်ႇ၊ ပၢင်ဝၢႆ ဢၼ်တပ်ႉသိုၵ်းဝႃႉ UWSA ၵုမ်းၵမ်ဝႆႉလႄႈ ၸႄႈဝဵင်းမိူင်းလႃး ဢၼ် NDAA ၵုမ်းၵမ်ၼၼ်ႉၵေႃႈ ၶဝ်ႈပႃးဝႆႉမိူၼ်ၵၼ်ယဝ်ႉ။ ၼႂ်းၶေႃႈပိုၼ်ၽၢဝ်ႇဝႃႈ ဢၼ်ၶွမ်ႇမသျိၼ်းတပ်ႉသိုၵ်းမၢၼ်ႈ တေဢမ်ႇၸတ်းႁဵတ်းပၢင်လိူၵ်ႈတင်ႈၼၼ်ႉ ပႃးၸႄႈဝဵင်းဢၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၵုမ်းၵမ်ဝႆႉလႄႈ ဢၼ်တပ်ႉသိုၵ်းၵႅတ်ႇၶႄၵူၼ်းမိူင်း PDF ၸိူဝ်းၼႆႉထႅင်ႈ ဝႃႈၼႆ။ ၵွပ်ႈပိူဝ်ႈၸိူဝ်းၼႆႉလႄႈ ပၢင်လိူၵ်ႈတင်ႈဢၼ်တေၸတ်းႁဵတ်းၼႂ်းလိူၼ်တီႇသႅမ်ႇပႃႇ 28 ဝၼ်းၼၼ်ႉ တေၸတ်းႁဵတ်းပၢင်လိူၵ်ႈတင်ႈၼႂ်းၶဵတ်ႇလိူၵ်ႈတင်ႈ သၽႃးၵူၼ်းမိူင်း 274 ၶဵတ်ႇၼၼ်ႉ တေၸႂ်ႉလွၵ်းလၢႆး ၽူႈပေႉၵိၼ်ၶၢတ်ႈ FPTP သေ လိူၵ်ႈတင်ႈၵႂႃႇသေတွၼ်ႈတႃႇသၽႃးၸိူဝ်ႉၸၢတ်ႈ 110 တီႈ။ တီႈၼင်ႈၼၼ်ႉ သမ်ႉတေၸႂ်ႉလၢႆးၼပ်ႉသွၼ်ႇၸွမ်း ပိူင်ဝၢၵ်ႈတူဝ်တႅၼ်း MNP မၼ်းသေ လိူၵ်ႈတင်ႈၵႂႃႇ။ ၼႂ်းၼၼ်ႉ တေၶိုၼ်းၸႂ်ႉတိုဝ်းလၢႆးၽူႈပေႉပုၼ်ႈ MPTP သေ ၶိုၼ်းလိူၵ်ႈဢဝ် 84 တီႈၼင်ႈ 84 ၶဵတ်ႇလိူၵ်ႈတင်ႈ တေၸႂ်ႉလွၵ်းလၢႆး ပိူင်လိူၵ်ႈတင်ႈၸွမ်းပုၼ်ႈသုၼ်ႇ PR သေ လိူၵ်ႈ 26 တီႈၼင်ႈ 26 ၶဵတ်ႇလိူၵ်ႈတင်ႈၼႆယဝ်ႉ။ ဢေႃႈၶႃႈ ယိၼ်းၸူမ်းၽူႈထွမ်ႇငိၼ်းလႄႈ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶျွင်ႈတႆးၾၢႆႉၶျႅၼ်ႇၼႄႇၶွင် တင်းမူတ်းတင်းသဵင်ႈ ယွၼ်းသူးႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇၵၼ်ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။